ၼႃႇ ဝၢၼ်ႈၼွၵ်ႈ တေႃႇထိုင်ၼႂ်းဝဵင်းႁဝ်းၶႃႈ လႆႈၸွတ်ႇမႃး ဝၢၼ်ႈၼွၵ်ႈၼႃးပၢင်ၼႆႉ ၵၢင်ၶမ်ႈမႃး ၾႆးထၢတ်ႈဢၼ်သႂ်ႇႁူဝ် ႁႃတႆႈၶဵတ်ႇ ပေႃႉၶဵတ်ႇ ၸွမ်းယိုမ်းၸွမ်းယွမ်ႇၼေႃႈ ၸွမ်းပၢင်ႇၸွမ်းပဵင်း ၸွမ်းႁႆႈၸွမ်းၼႃး ႁႃၶဵတ်ႇဢၼ်မႃးတၢၵ်ႇႁႅင်ႈ ပိူဝ်ႈၸဝ်ႈသၢင်ႇၶၢမ်ႇသွမ်းမႃး ႁွပ်ႇသပီတ်ႇဢၼ်မႃး ပဵၼ် 10 ပဵၼ် 20 ပႃး မႄႈတၵၢၼ်ႇ မႄႈဢွၵ်ႇ မႄႈဢွၵ်ႇ မႄႈယေႃးၼေႃႈ ၶဝ်မႃးဢဝ်ၶဵတ်ႇႁႅင်ႈ ၶဵတ်ႇၶူဝ် ဢီႇငူဝ်ႉ ဢီႇႁူၵ်းၸွၵ်းဢၼ် ၼႃႇ ၶဝ်ႈလီၽၵ်းဝၢၼ်ၼႆႉ ၶဝ်မႃးႁဵတ်းပၼ်ႁဝ်း ၼႃႇ တင်းတင်းတီႈငိုၼ်း တႃႇတေၸႂ်ႉၼႂ်းမိူင်း ၼႂ်းႁိူၼ်းႁဝ်း ပေႃးယၢပ်ႇဢႃႈ ၶဝ်ႈတႃႇတေလဵင်ႉတွင်ႉ ပေႃးၶၢၼ်ၸႂ် ၵူၺ်းၵႃႈ ၶဝ်လဵင်ႉႁဝ်းလႆႈ သင်ႇၶႃႇရႁၢၼ်း 20 30 ပႃး ဢၼ်ၼၼ်ႉ တိုၵ်ႉဝႃႈလီတီႈသုတ်းယဝ်ႉဢႃႈ။ ၵူၺ်းၵႃႈ ႁဵတ်းလီတၢၼ်ႇႁိုဝ်ၵေႃႈယဝ်ႉ ၽူႈၼမ်းႁဝ်းဢမ်ႇလီၼႆ တိုၼ်းၵွတ်ႇၽၢၼ်ယူႇတိၵ်းတိၵ်းၵူၺ်း ၼႃႇ။ တူင်ႈႁႆႈတူင်ႈၼႃးၶဝ်ၼႆႉ ၵႂၢင်ႈသုတ်းသုတ်းတႃမိူင်းမၢၼ်ႈၼႆႉ ဢၼ်ထႆမၼ်း ၶိူင်ႈၸၢၵ်ႈတႃႇတေထႆမီး ဢဝ်ဝူဝ်းဢၼ်သွင်တူဝ် ႁိုဝ်ႉ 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 ၵႂႃႇၸွမ်းၵူၼ်းဝူဝ်းၼႆႉ ဢဝ်ဝူဝ်းႁၢင်ႈလေႃႉထႆၼႃးႁႂ်ႈၶဝ် တူၺ်းၶဝ်လႄႈ တၢင်းႁဵတ်းလီၶဝ်ၼႆႉ ႁဵတ်းလီၼႃႇ ၼႃႇ။ သင်ႇၶႃႇမႃးပၢၵ်ႇၼၼ်ႉၼႆႉ ႁႅၼ်းၶဝ်ႈမေႃႈ ၽူႈတၢၼ်ႇၵွတ်ႇ ပိူၼ်ႈႁွပ်ႈၶႃႈ။ သင်ႇၶႃႇၼႆႉ မႃးလုင်သင်ႇၵၢၼ်ႇလီလီ ပႃးတႅပ်းဝိၼ်ႇ ႁႄႉၼၢင်းၽႂ်မၼ်းၼႆႉ မႃးၵၢင်ၼႂ်တဵမ်ၸဝ်ႉၼႆႉ 3 မူင်းဢွၵ်ႇလႆႈလႄႈ ၼႃႇ။ ၶဝ်ၼႆႉ 3 မူင်း ၶဝ်တိုၼ်ႇၼွၼ်းလႆႈ 2 မူင်းမၼ်းၼေႃႈ တႃႇတေမႃးပႂ်ႉသင်ႇၶႃႇၸဝ်ႈၶဝ်ၼႆႉ ၼႃႇ။ တူၺ်းၶဝ်လႄႈ ၼႂ်းယၢင်ႇၵုင်ႇၼႆႉ ႁဝ်းၶႃႈယၢမ်ႈယူႇမႃး ယၢင်ႇၵုင်ႇၼႆႉ 12 မူင်းၼႆႉ သင်ႇၶႃႇၼႆႉ ႁၢင်ႈႁႅၼ်းသင်ႇၵၢၼ်ႇၼေႃႈ။ တၵႃႇၼႆႉ ဢွၵ်ႇမႃးတႄႇမိူဝ်ႈ 11 12 မူင်း ဢဝ်မႃးပႂ်ႉ ၼႃႇ ၶဝ်ႈလီၽၵ်းဝၢၼ် မႃးႁႅၼ်းတမ်း မေႃႈယႂ်ႇမေႃႈလူင် လဵင်ႉလႆႈ သင်ႇၶႃႇမႃးလၢႆပၢၵ်ႇပႃးၵေႃႈ ၼိုင်ႈပႃးၼိုင်ႈဢိတ်း ၼိုင်ႈပႃးၼိုင်ႈဢိတ်း ၶဝ်ႁဵတ်းလီမွၵ်ႈၵႃႈၼၼ်ႉၶႃႈ။ ၵူၺ်းၵႃႈ ၵမ်းလိုၼ်းမႃးထၢမ်ဝႃႈ ၶဝ်လႆႈလီႁႃႉ ဢမ်ႇလႆႈလီၶႃႈ။ ယွၼ်ႉဝႃႈ ယွၼ်ႉပိူဝ်ႈၽူႈၼမ်းမၼ်းလီၼႃႇ ၵၢၼ်ၵႃႉၵၢၼ်ၶၢႆမၼ်းလီၶႃႈၼႃႇ ၵႃႈၸူးၵႃႈတင်းလၢႆၵေႃႈ တိုၵ်ႉမိူင်းၶႄႇၵူၺ်းၼႃႇ ၵၢၼ်ၵႃႉၵၢၼ်ၶၢႆႁဝ်း ၼႃႇ မၼ်းၸၢင်ႈသူင်ႇဢွၵ်ႇတၢင်းမိူင်းသိင်ႇၵႃႇပူဝ်ႇ သူင်ႇဢွၵ်ႇတၢင်းယူးရူပ်ႉၶဝ်ၼႆႉ မၼ်းၸၢင်ႈၵႂႃႇမိူင်းၶႄႇ ၵႂႃႇမိူင်းၵလႃးၼႆႉ ၵႂႃႇပင်ႇၵလႃႇထဵတ်ႈ မႃးမိူင်းထႆး ယွတ်ႈၼႆႉ တေႃႇႁႂ်ႈၵူၼ်းႁဝ်းၼႆႉ ႁဵတ်းလီတၢၼ်ႇႁိုဝ်ၵေႃႈယဝ်ႉ မၼ်းၸၢင်ႈႁႂ်ႈလႆႈလီ ယွၼ်ႉပိူဝ်ႈၽူႈၼမ်းႁဝ်းၶႃႈဢမ်ႇလီၶႃႈ။ ပေႃးၽူႈၼမ်းႁဝ်းလီ ပေႃးၼႆၸိုင် ၵူၼ်းၼုမ်ႇၵူၼ်းၵမ် ၵူၼ်းတင်းၼမ် လႆႈဢွၵ်ႇဝၢၼ်ႈဢွၵ်ႇမိူင်းၶႃႈ။ ၸႂ်ႉၵူၼ်းသထေးၶဝ် မႃးလူင်းတိုၼ်းၼႂ်းမိူင်းႁဝ်းဢႃႈ ႁဵတ်းႁူင်းၵၢၼ်ႁူင်းငၢၼ်းၼႃႇ ႁူင်းၵၢၼ်ႁူင်းငၢၼ်းၼိုင်ႈဢၼ်ၼႆႉ ၵူၼ်းၼိုင်ႈ ၵူၼ်း 50 ၵေႃႉ တေဢေႇမၼ်းၼႃႇ တေလႆႈမႃးႁဵတ်းၵၢၼ် တေမီးငိုၼ်း တေမီးလၢႆးလႆႈ ၼႃႇ။ ၶႄႇမၼ်းၶႂ်ႈမႃးလူင်းတိုၼ်းၼႂ်းႁဝ်း မႃးလူင်းလႄႈ ၵူၺ်းၵႃႈ တေဢမ်ႇလႆႈဢဝ်ၵူၼ်းၶႄႇမၼ်းမႃးႁဵတ်းၵၢၼ် တေလႆႈဢဝ်ၵူၼ်းမိူင်းႁဝ်းႁဵတ်းၵၢၼ် တေလႆႈၸၢႆႇၸွမ်း ငိုၼ်းလၢႆးလိူၼ်လၢႆးဝၼ်းပၼ်ၵူၼ်းမိူင်းႁဝ်းၶႃႈ။ ႁဝ်းၶႃႈဢမ်ႇပၢႆႈမႃးၶႃႈလူး မိူင်းထႆး ဢမ်ႇၶႂ်ႈပၢႆႈၶႃႈလူး မိူင်းၶႄႇ။ ၸူးၸႂ်ႁဝ်းလႆႈ ႁဝ်းၶႂ်ႈၵၢင်ၼႂ်မႃးၵေႃႈ ယိပ်းၵႅင်ႉသွႆႈၼႆ ၵႂႃႇႁဵတ်းၵၢၼ်ၼႆ ၵၢင်ၶမ်ႈမႃးၵေႃႈ မႃးႁိူၼ်းၼႆ ၵၢင်ၼႂ်မႃးၶိုၼ်းၵႂႃႇ ၶႂ်ႈၼၼ်ႉၼႆ တႄႉတႄႉမၼ်းၸႂ်ႈၼႆ။ ၵူႈဝၼ်းၼႆႉ ႁဝ်းလႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆ လတ်းၽၢၼ်ႇမႃးလၢႆပၢၵ်ႇလၵ်း လၢႆႁဵင်လၵ်းၵမ်းလဵဝ် ၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ ႁဝ်းၶႃႈမႃးတူၺ်းလႄႈၼႆ မိူင်းႁူမ်ႈတုမ်တူဝ်ၶႃႈၼႆႉ ဢမ်ႇၸႂ်ႈမိူင်းၵွတ်ႇၽၢၼ် ယဝ်ႉၵေႃႈ ဢမ်ႇၸႂ်ႈမိူင်းဢၼ်ၵႅပ်ႈၼႃႇ။ ႁဝ်းၸႂ်ၵႅပ်ႈတေႃႇၵၼ်လႄႈ ႁဝ်းၵွတ်ႇၽၢၼ် ႁဝ်းၸႂ်ၵႅပ်ႈတေႃႇၵၼ်လႄႈ ႁဝ်းယူႇယၢပ်ႇၵူၺ်း။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်း မိူၼ်ၸိူင်ႉၼင်ႇ တၢင်းၽႅၼ်ႇလိၼ်ၵႂၢင်ႈမိူင်းတႆးႁဝ်းၶႃႈမီး မိူင်းႁူမ်ႈတုမ်တူဝ်ၶႃႈမီးၵႃႈႁိုဝ်ၼႆ ယႂ်ႇလိူဝ်မိူင်းထႆးၶႃႈ ပီႈၼွင်ႉၶဝ်ၼႃႇ။ ပိုၼ်ႉတီႈၼႂ်းမိူင်းထႆးၼႆႉ မီးလၢႆသႅၼ်တရၢင်းမဵတ်ႉၼႆႉ မိူင်းထႆးၼႆႉ တေမီးယူႇ 513,120 တရၢင်းမဵတ်ႉၼႃႇ မီး 500,000 ပၢႆ တၢင်းၵႂၢင်ႈၶွင်မိူင်းထႆး။ ၵမ်းၼႆႉ ၼႂ်းမိူင်းႁူမ်ႈတုမ်တူဝ်ၶႃႈ မီးၵႃႈလႃႇ တၢင်းၵႂၢင်ႈၽႅၼ်ႇလိၼ်ႁဝ်းၼႆႉ မိူင်းႁူမ်ႈတုမ်တူဝ်ၼႆႉ ၶႃႈမၢႆထိုင် ၵူႈၸၢဝ်းၶိူဝ်းၼႃႇ ၵူႈၽႅၼ်ႇလိၼ် ၼႂ်းၸဵတ်းရၢတ်ႉ ၸဵတ်းမိူင်း ၸဵတ်းတိူင်းၼႆႉ ၼႃႇ ၶဝ်တေမီးၵႃႈၼႂ်းမိူင်းႁူမ်ႈတုမ်တူဝ်ၶႃႈ တၢင်းၵႂၢင်ႈၽႅၼ်ႇလိၼ်မိူင်းႁဝ်းၼႆႉ ၵႂၢင်ႈလိူဝ်မိူင်းထႆး။ ထႆးၶဝ်မီး 500,000 ပၢႆၼႃႇ တရၢင်းၵီႇလူဝ်ႇမႅတ်ႉမၼ်းၼႃႇ ၼပ်ႉလၵ်းပွင်မၼ်းၼႃႇ။ ၵမ်းၼႆႉ မိူင်းႁူမ်ႈတုမ်တူဝ်ၶႃႈၼႆႉ မီး 676,578 လၵ်းမႆးပၼ်ႇမူၼ်းၼႃႇ ၽႅၼ်ႇလိၼ်ႁဝ်းၶႃႈၼႆႉၼႃႇ။ ပွင်ႇဝႃႈ ႁဝ်းၼႆႉ ၵႂၢင်ႈလိူဝ်မိူင်းထႆးၶဝ်ၼႆႉ ႁဵင်ပၢႆဢႃႇ ၽႅၼ်ႇလိၼ်ႁဝ်း တၢင်းၵႂၢင်ႈႁဝ်း လၵ်းပွင်မၼ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁႅင်းလႄႈ ႁဝ်းမႃးၵွတ်ႇၽၢၼ်ၼႆႉ ပၼ်ပိူၼ်ႈထၢင်ႇလဵၵ်ႉၶဝ်ၵူႈဝၼ်းၼႆႉ ၼႃႇ။ ၵမ်းဝႃႈ သူႁဵတ်းၵၢၼ်ၽိတ်းပၵ်းပိူင် သူႁဵတ်းၵၢၼ်ၽိတ်းတီႈမၼ်း ပႂ်ႉၼႃႈသႅင်ၵေႃႈဢမ်ႇလႆႈ ပႂ်ႉၵဵပ်းငိုၼ်းၵေႃႈဢမ်ႇလႆႈၼႃႇ ႁဵတ်းသၢင်ႈဢၼ်ၼၼ်ႉၼႆၵေႃႈဢမ်ႇလႆႈ ဢၼ်ပိူၼ်ႈၸႂ်ႉၶႂ်ႈၸႂ်ႉႁဵတ်းပၵ်းပိူင် ပိူၼ်ႈတမ်းဝၢင်းဝႆႉၼႃႇ တေလႆႈပဵၼ်ၵမ်ႇမၵွၼ်းၵူၺ်း တဵဝ်းပုၼ် တဵဝ်းႁိၼ် တဵဝ်းသၢႆးၼႃႇ ဢၼ်လႂ်ၸဵတ်ႉလူဝ်ႇ ၸဵတ်ႉလူဝ်ႇထူ ဢၼ်လႂ်လူဝ်ႇႁဵတ်း လူဝ်ႇႁႂ်ႈမၼ်းသဢၢတ်ႇမူတ်းသႂ် ဢၼ်ၼၼ်ႉၵူၺ်း ပၵ်းပိူင်ပိူၼ်ႈပၼ်ႁဝ်းႁဵတ်းၵူၺ်းၵေႃႈ ႁဝ်းမီးၺၢၼ်ႇၼႆၵေႃႈ လၵ်ႉႁဵတ်းၵူၺ်း တႃႇတေၶိုၼ်ႈယႂ်ႇၼႆ လၵ်ႉႁဵတ်းလွမ်ႁဵတ်းဢဝ်ၵူၺ်းၼႃႇ။ မၢင်ၵေႃႉပဵၼ်ၸဝ်ႈၶွင်လၢၼ်ႉ မၢင်ၵေႃႉ ဢၼ်ၼၼ်ႉဢၼ်ၼႆႉ လႆႈလၵ်ႉႁဵတ်းဢဝ်ၵူၺ်းၶႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၶႃႈၶႂ်ႈႁၼ်ၵူၼ်းမိူင်းႁူမ်ႈတုမ်တူဝ်ၶႃႈၼႆႉ ဢွၵ်းဢေႃပၢႆးဝူၼ်ႉႁဝ်းၼၼ်ႉ ယႃႇပေၵႂႃႇတိုၵ်းသႂ်ႇတီႈၽြႃးပဵၼ်ၸဝ်ႈၵူၺ်းၼႃႇ။ ၵမ်ႈၼမ်ၵူၼ်းမိူင်းႁူမ်ႈတုမ်တူဝ်ၼႆႉ ႁဝ်းႁဵတ်းလီလႄႈ ႁဝ်းတုၵ်ႉၶလူင် ၸၢတ်ႈပူၼ်ႉမႃး ႁဝ်းဢမ်ႇလုမ်ႈတၢၼ်းလႄႈ ႁဝ်းဢမ်ႇမီးၵုသူဝ်ႇၵၢမ်ႇလူင် မၼ်းၸႂ်ႈၼႃႇ။ ၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈႁဵတ်းလီတွၼ်ႈတႃႇတူဝ်မၼ်းၸဝ်ႈယဝ်ႉ၊ မၼ်းၸဝ်ႈယင်းဢၢၼ်းႁဵတ်းလီတႃႇၵူၼ်းတင်းမိူင်းယဝ်ႉ၊ ႁဵတ်းလီတႃႇၵူၼ်းတင်းၵမ်ႇၽႃႇယဝ်ႉ။ ၵူၺ်းၵႃႈ မၼ်းၸဝ်ႈတေၸွႆႈၵူၼ်းႁူႉၵေႃႉဢမ်ႇလႆႈ။ ၵူၼ်းမိူင်းႁူမ်ႈတုမ်တူဝ်ၶဝ်ၵေႃႈ ႁဵတ်းလီဢႃႉၼႃႇ၊ ၵူၼ်းမိူင်းၶဝ်ၼႆႉ ႁဵတ်းလီယင်းၽႂ်မၼ်းဢႃႉ။ ၵူၺ်းၵႃႈ လီတၢၼ်ႇႁိုဝ်ၵေႃႈ ဢမ်ႇပေႉလႆႈၵူၼ်းမိူၵ်ႈ။ ၵမ်းၼႆႉ ၼင်ႇႁိုဝ်ၵူၼ်းမိူၵ်ႈ တေတူၵ်းလူင်းၵႂႃႇ ၵူၼ်းလီတေၶိုၼ်ႈမႃးယူႇတႅၼ်းတၢင်ၼၼ်ႉ တေလႆႈႁဵတ်းႁိုဝ်၊ ႁဝ်းတေလႆႈၽွမ်ႉၵၼ်ၶႃႈ၊ တေဢမ်ႇလႆႈၸႅၵ်ႇၽႄၵၼ်ၶႃႈ။ ဢၼ်ၼႆႉပဵၼ်သဵၼ်ႈတၢင်းဢွင်ႇပေႉ တွၼ်ႈတႃႇၵူႈၸၢဝ်းၶိူဝ်း၊ ဢမ်ႇၸႂ်ႈ ဢွင်ႇပႅတ်ႇပိူင်ၶႃႈ တီႈႁဝ်းတေလႆႈၵတ်းယဵၼ်ၼၼ်ႉၼႃႇ မၼ်းလူဝ်ႇလႆႈဢွင်ႇသိုၵ်းမၢၼ်ႈ ပေႉသိုၵ်းမၢၼ်ႈၼႆၵူၺ်းၼႃႇ။ ဢွင်ႇသိုၵ်းမၢၼ်ႈ ပေႉသိုၵ်းမၢၼ်ႈ ဢၼ်လဵဝ်ၵေႃႈပေႃး ဢမ်ႇလူဝ်ႇလႆႈပႂ်ႉဢွင်ႇပႅတ်ႇပိူင်ၵေႃႈလႆႈဢႃႈၼႃႇ။ ၵူႈဝၼ်းၼႆႉ ၵူၼ်းမိူင်းတႆးႁဝ်း ပႂ်ႉဢွင်ႇပႅတ်ႇပိူင်မႃး ပီယၢဝ်းၶၢဝ်းႁိုင် တိုၼ်းလႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းတိၵ်းတိၵ်း။ ယူႇၼႂ်းမိူင်းႁဝ်းၵေႃႈ တုၵ်ႉၶၶၢၼ်ၸႂ်တိၵ်းတိၵ်း။ ၵမ်းပိူၼ်ႈတိုၵ်းၵၼ် ၵမ်းပိူၼ်ႈယိုဝ်းၵၼ် ၵမ်းပိူၼ်ႈၵဵပ်းသိုၵ်း ပိူၼ်ႈၵဵပ်းၶွၼ်ႇ။ မိူဝ်ႈဝၼ်းမိူဝ်ႈၼႆႉ သမ်ႉပိူၼ်ႈၵဵပ်းလူတ်ႉၵႃး ဢမ်ႇမီးဝႆႉၺွပ်း။ မိူဝ်ႈလဵဝ်ၼႆႉ ပုတ်ႉတၢၼ်ႇပႃႇႁဵဝ်ႈလူတ်ႉၵႃး မိူဝ်ႈလဵဝ်ၼႆႉ မၢၼ်ႈၶဝ်ၵေႃႈဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ လၢတ်ႈမႃးၵေႃႈ ယၢဝ်းၶၢဝ်းၵေႃႈႁိုင်ၼႆ ထိုင်ၶၢဝ်းယၢမ်းယွၼ်းလႆႈၵိုတ်းလီတီႈၼႆႈသေ ဢၼ်ၶၢဝ်းလၢတ်ႈၵႂႃႇ ပီႈၼွင်ႉၶဝ်လၢႆလၢႆၵေႃႉ တိုၼ်းတေဢမ်ႇလႆႈၸႂ် ဢမ်ႇထုၵ်ႇၸႂ်ၼႆၶႃႈ ပွင်ႇၸႂ်ယူႇ။ ၵူၺ်းၵႃႈ ၵူၼ်းဢၼ်ထုၵ်ႇၸႂ်လႆႈၸႂ် မီးယူႇတင်းၼမ်။ ယွၼ်ႉပိူဝ်ႈၶႃႈပဵၼ်ၵူၼ်းတီႈၵျိူၵ်ႈတီႇမူဝ်ႇၶရေႇသီႇ ၵျိူၵ်ႈလွင်ႈၽဵင်ႇပဵင်းလႄႈ ၶႃႈတိုၼ်းတေဢဝ်သဵင်သုၼ်ႇယႂ်ႇဝႃႈၵူၺ်းၼႆ။ ယွၼ်ႉပိူဝ်ႈပီႈၼွင်ႉၶဝ်သုၼ်ႇယႂ်ႇပၼ်ႁႅင်းလႄႈ ၶႃႈၵေႃႈၸင်ႇလႆႈမီးႁႅင်းၸႂ်သေ ဢွၵ်ႇမႃးလၢတ်ႈဝၼ်းမိူဝ်ႈၼႆႉ။ မီးၵူၼ်းလၢႆၵေႃႉၸႂ်ႉၶႃႈပေႃး ၵူၺ်းၵႃႈဝႃႈ ၶဝ်ၸိူဝ်းၼၼ်ႉ ဢမ်ႇလႆႈမႃးပၼ်ႁႅင်းၶႃႈ။ ၶႃႈၵေႃႈဢမ်ႇလူဝ်ႇလႆႈဝႆႉၵႃႈၶၼ်ၶဝ်။ ၵူၺ်းၵႃႈ ဢၼ်မႃးပၼ်ႁႅင်းၶႃႈမီးတင်းၼမ် ဢၼ်ၼႆႉပဵၼ်ၵႃႈၶၼ်တွၼ်ႈတႃႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်တင်းၼမ် တီႈပၼ်ႁႅင်းၵၼ်မႃး။ ဢမ်ႇဝႃႈတေလႆႈပူၼ်ႉမႃးလၢႆပီ ဢမ်ႇဝႃႈတေသိုပ်ႇၵႂႃႇတၢင်းၼႃႈထႅင်ႈလၢႆပီ ၸူဝ်ႈၵႂၢမ်းမိူင်းႁဝ်းပႆႇလီပႆႇၵတ်းယဵၼ် ပုၼ်ႈၽွၼ်းႁဝ်းၶႃႈမီးၵူႈၵေႃႉ တႃႇတေလႆႈၽွမ်ႉၵၼ် တႃႇတေလႆႈၸွႆႈၵၼ် ပဵၼ်တိၼ်ပဵၼ်မိုဝ်း ပဵၼ်ၶႅင်ႈပဵၼ်ၶႃ ပဵၼ်ႁူပဵၼ်တႃ ပဵၼ်ဢဝ်ဢေႃမၢၵ်ႇႁူဝ်ၸႂ်ဢၼ်လဵဝ်ၵၼ်သေလႄႈ ပႆသဵၼ်ႈတၢင်းဢွင်ႇပေႉမိူၼ်ၵၼ်ၼၼ်ႉ လူဝ်ႇၽွမ်ႉၵၼ်ၵူၺ်း။ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။